မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 24 လိူၼ်ထူၼ်ႈ 5 ပီ 2026။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ၽေးၵိုင်ႉၵၢင်ႉ တီႈမိူင်းၶႄႇ မီးၵူၼ်းလူႉသဵင်ႈသႃႇၸႂ်ၵႂႃႇ ႁိမ်းၸမ်ပၢၵ်ႇယဝ်ႉ။ ၶၢဝ်ႇထႅင်ႈႁူဝ်ၼိုင်ႈ မိူဝ်ႈလဵဝ်ၼႆႉ ၸုမ်းၸႃႇၽႅၼ်ႇၶဝ် မုင်ႈၸူးတီႈလုၵ်ႈဢွၼ်ႇမႃးယဝ်ႉၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇႁူဝ်ၼႆႉၶႃႈ။ တီႈမိူင်းၶႄႇၼၼ်ႉၶႃႈ မီးပိူင်ပဵၼ်ၽေးၵိုင်ႉၵၢင်ႉ ထၢၼ်ႇႁိၼ်ၽူင်ႉတႅၵ်ႇ ပွၵ်ႈၵမ်းယႂ်ႇ ၼႂ်းၶၢဝ်းတၢင်း 10 ပီၵေႃႈဝႃႈလႆႈ ႁဵတ်းၸိူင်ႉၼႆၶႃႈၼႃႇ။ လွင်ႈၼႆႉတႄႉၵေႃႈ ပဵၼ်ၵႂႃႇတီႈမိူင်ထၢၼ်ႇႁိၼ် လဵဝ်သျိၼ်ဝီ ဢၼ်မီးဝႆႉယူႇတီႈဝဵင်းသိၼ်ယွၼ်ႇ ဝဵင်းလူင်သၢင်ၸိုဝ်း ၼႆၶႃႈၼေႃႈ တီႈသၢၼ်းသျီး မိူဝ်ႈၵၢင်ၶိုၼ်း ဝၼ်းသုၵ်း ဝၼ်းထီႉ 22 လိူၼ်ထူၼ်ႈ 5 ပီ 2026 တီႈပူၼ်ႉမႃးၼၼ်ႉ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ႁိုဝ်ၼႆ ႁဝ်းၶႃႈမႃးႁပ်ႉထွမ်ႇတူၺ်းၵႂႃႇၶႃႈ။ ၽွင်းၵၢင်ၶမ်ႈဝၼ်းသုၵ်း မွၵ်ႈ 7 မူင်းပၢႆ 29 မိၼိတ်ႉၼၼ်ႉၶႃႈၼႃႇ ပိူင်ၶွင်မိူင်ၼၼ်ႉၼႆ လႆႈၵူတ်ႇထတ်းႁူပ်ႉထူပ်းႁၼ်ဝႃႈ မၼ်းပၼ်ၾၢင်ႉတိူၼ်ၼၼ်ႉၶႃႈၼႃႇၼေႃႈ ဝႃႈ ၵႅတ်ႉသ်ၶႃႇပွၼ်ႇၼၼ်ႉၼႆ မၼ်းမီးလွင်ႈပႅၵ်ႇပဵၼ်ပၢႆႇလႅၵ်ႈလၢႆႈ ႁဵတ်းၸိူင်ႉၼႆၶႃႈၼႃႇ။ ပဵၼ်ၵႅတ်ႉသ်ၵွင်ႉတီႈဢၼ်ဢမ်ႇမီးသီ ယဝ်ႉၵေႃႈဢမ်ႇမီးသဵဝ်ႈဢၢႆၶႃႈ။ မၼ်းပုင်ႈသုင်ပူၼ်ႉလိူဝ်သေပၵတိယဝ်ႉ ႁဵတ်းၸိူင်ႉၼႆၼၼ်ႉၼႃႇ။ ၵမ်းၼၼ်ႉၼႆ ဝၢႆးလင်သေ သၢႆငၢႆငဝ်းလၢႆး ဢၼ်ပၼ်ၾၢင်ႉတိူၼ်ၼၼ်ႉ ဢမ်ႇႁိုင်သင်ၶႃႈ ၵႅတ်ႉသ်တႂ်ႈလိၼ်ၼၼ်ႉၼႆၵေႃႈ လႆႈမီးပိူင်ပဵၼ်ၽူင်ႉတႅၵ်ႇ ၼင်ႇႁၢဝ်ႈႁၢဝ်ႈႁႅင်းႁႅင်း။ မိူဝ်ႈၽွင်းၼင်ႇၼၼ် မီးၵူၼ်းတီႈဢၼ်ႁဵတ်းၵၢၼ်ယူႇတီႈၼၼ်ႈၼၼ်ႉၶႃႈၼႃႇ မွၵ်ႈ 247 ၵေႃႉ ၸိူဝ်းၼႆႉႁဵတ်းၼႆဢေႃႈ။ ႁႅင်းၽူင်ႉတႅၵ်ႇမၼ်းၼႆႉၼႆ ႁဵတ်းႁႂ်ႈတိူဝ်ႉၶိူၵ်ႈတေႃႇၶူင်းသၢင်ႈတႂ်ႈလိၼ် ၼင်ႇႁၢဝ်ႈႁႅင်းၶႃႈ။ ပေႃးယဝ်ႉၵေႃႈ ႁဵတ်းႁႂ်ႈဢၼ်ၵႅတ်ႉသ်ၼၼ်ႉၶႃႈၼႃႇ မၼ်းတႅၵ်ႇၽူင်ႉ ယဝ်ႉၵေႃႈ ၽႄႈၸွတ်ႇတူဝ်ၵႂႃႇ ႁိမ်းႁွမ်းၸိူဝ်းၼၼ်ႉ ထိုင်တီႈၵူၼ်းႁဵတ်းၵၢၼ် တင်းၼမ်တင်းလၢႆ ဢွၼ်ၵၼ်ၵႅၼ်ႇၵႂၢၼ်း ယဝ်ႉၵေႃႈ လိုမ်းတူဝ်လႆႈၸိူဝ်းၼႆႉၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၶဝ်ႈၸွႆႈထႅမ် ၵူၼ်းတီႈဢၼ်ယူႇၼႂ်းသၢႆငၢႆငဝ်းလၢႆး တီႈဢၼ်လႄႈဢၼ်ႁူပ်ႉထူပ်းၽေးၼႂ်းပွၵ်ႈၵမ်းၼႆႉၶႃႈၼႃႇ။ တေႃႇထိုင်မိူဝ်ႈဝႃးၵၢင်ၶမ်ႈၼႆႉ ႁူဝ်ၶမ်ႈၼႆႉၼေႃႈ မီးၵူၼ်းလူႉသဵင်ႈသႃႇၸႂ် တီႈဢေႇမႃးၼႆႉ 90 ၵေႃႉၶႃႈ။ တေလႆႈဝႃႈ သဵၼ်ႈသၢႆမၢႆၵူၼ်းလူႉသဵင်ႈၼႆႉ ၽိူမ်ႉတိုဝ်းၶိုၼ်ႈၼမ် ၼင်ႇလီတူၵ်းဢူၵ်းတူၵ်းၸႂ်တႄႉတႄႉၶႃႈ။ ယွၼ်ႉဝႃႈ မိူဝ်ႈၵၢင်ၸဝ်ႉ မိူဝ်ႈတႄႇပဵၼ်ၼႆႉတႄႉၵေႃႈ ႁူပ်ႉထူပ်းႁၼ်ၵူၼ်းလူႉသဵင်ႈၼႆႉ ပႅတ်ႇၵေႃႉၵႃႈၼၼ်ႉၵူၺ်း ႁဵတ်းၸိူင်ႉၼႆဢေႃႈ။ ပေႃးယဝ်ႉၵေႃႈ မီးၵူၼ်းဢၼ်ၸဵပ်းၶႃႈၼေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်တူဝ်သူင်ႇၵႂႃႇတီႈႁူင်းယႃ ၼင်ႇဝႆးၽႆးထႅင်ႈ မွၵ်ႈ 123 ၵေႃႉၶႃႈ။ ၵမ်ႈပႃႈၼမ်တႄႉၵေႃႈ ၸိူဝ်းၶဝ်လႆႈၺႃးၽေး မိူၼ်ၸိူင်ႉဝႃႈ သုတ်ႇၼူမ်ဢဝ်ၵႅတ်ႉသ် ဢၼ်မီးၵွင်ႉၶဝ်ႈၵႂႃႇတီႈၼႂ်းတူဝ်ၼႂ်းပွတ်ႇၼႆႉ ႁႅင်းၼႆၶႃႈ။ မီးသီႇၵေႃႉၶႃႈၼႃႇ ပဵၼ်ႁၢဝ်ႈႁႅင်းဝႆႉ ႁဵတ်းၸိူင်ႉၼႆဢေႃႈ။ လိူဝ်သေၼၼ်ႉထႅင်ႈ မွၵ်ႈ 201 ၵေႃႉၼၼ်ႉတႄႉၵေႃႈ ၸဝ်ႈၼႃႈတီႈၶဝ် ၸွႆႈထႅမ်သေၵေႃႈ ၸႂ်ႉၸွႆႈထႅမ်ဢဝ်ၶိုၼ်ႈမႃးလႆႈတီႈၽိဝ်လိၼ်လႆႈယဝ်ႉ ႁဵတ်းၸိူင်ႉၼႆၶႃႈၼႃႇ။ ပွင်ႇဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ဢၼ်လူႉသဵင်ႈၵႂႃႇၵေႃႈမီး ဢၼ်ပဵၼ်ႁႅင်းၵေႃႈမီး ဢၼ်ယူတ်းယႃတူဝ်ယူႇၵေႃႈမီး ဢၼ်ၽူႈမီးပုၼ်ႈၽွၼ်းၶဝ် ၸွႆႈဢဝ်ၸိူဝ်းၶဝ်ၶိုၼ်ႈမႃးတီႈလုၵ်ႉလုမ်လူင်ၼၼ်ႉၵေႃႈမီး ႁဵတ်းၼႆဢေႃႈ။ တေႃႇထိုင်မိူဝ်ႈလဵဝ်ၼႆႉၶႃႈၼႃႇ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ယင်းတိုၵ်ႉသိုပ်ႇၸွမ်းႁႃ ၵူၼ်းႁဵတ်းၵၢၼ် ဢၼ်ႁၢႆလၢႆဝႆႉယူႇၵေႃႈလႄႈသင် ဢၼ်ၶၢင်ႉၶမ်ဝႆႉယူႇတီႈတႂ်ႈလိၼ်ၸိူဝ်းၼႆႉထႅင်ႈၵေႃႈလႄႈသင်ၼႆ လႆႈႁူႉဝႃႈမီးထႅင်ႈမွၵ်ႈၵဝ်ႈၵေႃႉၸိူဝ်းၼႆႉ ႁဵတ်းၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၶႃႈၼေႃႈ ဢမ်ႇဝႃႈတေပဵၼ်ၾၢႆႇၶႄၾႆး ၾၢႆႇၸွႆႈထႅမ်ၽေး ၾၢႆႇတၢင်းမေႃယႃၶဝ် ႁူမ်ႈယဝ်ႉ 755 ၵေႃႉၸိူဝ်းၼႆႉၶႃႈ တိုၵ်ႉဢွၼ်ၵၼ်ႁဵတ်းသၢင်ႈၼႃႈၵၢၼ်တၢင်းငၢၼ်း ၸွမ်းႁႃၸွမ်းၸွႆႈယူႇတိၵ်းတိၵ်း ႁဵတ်းၸိူင်ႉၼႆဢေႃႈ။ ၵေႃႈၸၢင်ႈမီးလွင်ႈၶိုပ်ႈၼႃႈထႅင်ႈၶႃႈၼႃႇ။ ၶေႃႈမုၼ်းဢၼ်ၼႆႉ ပဵၼ်မိူဝ်ႈႁူဝ်ၶမ်ႈ မိူဝ်ႈၶမ်ႈဝႃးၼႆႉ ႁဵတ်းၼႆဢေႃႈ။ လွင်ႈၼႆႉၶႃႈ ယူႇတီႈၸွမ်ၸိုင်ႈသီၸိၼ်ႉၽိင်ၼႆႉၵေႃႈ ပိုၼ်ၽၢဝ်ႇၵမ်းလဵဝ်ၶႃႈဢေႃႈဝႃႈ ႁႂ်ႈတၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉ ၸဝ်ႈၼႃႈတီႈၵူႈပႃႈၵူႈၾၢႆႇၼႆႉ သႂ်ႇဢဵၼ်သႂ်ႇႁႅင်း ႁႂ်ႈၵေႃႈၶဝ်ႈၸွႆႈႁႃ ၶဝ်ႈၸွႆႈထႅမ် ၵူၼ်းဢၼ်လႆႈႁူပ်ႉထူပ်းၽေး ၼႂ်းပွၵ်ႈၵမ်းၼႆႉၶႃႈ။ ပေႃးယဝ်ႉၵေႃႈ ဢွၵ်ႇၶေႃႈသင်ႇ ႁႂ်ႈလႆႈတွင်ႈထၢမ် လွင်ႈတၢင်းတီႈဢၼ်ႁဵတ်းႁႂ်ႈၵိူတ်ႇၶိုၼ်ႈပိူင်ပဵၼ် ၽေးၵိုင်ႉၵၢင်ႉ ၼႂ်းပွၵ်ႈၵမ်းၼႆႉ ႁဵတ်းၸိူင်ႉၼႆၶႃႈၼႃႇ။ လႆႈႁူႉဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉ လႆႈတီႉၺွပ်းၵုမ်းတူဝ်ဝႆႉ ၵူၼ်းပွင်ၵၢၼ်လႄႈ ၵူၼ်းႁပ်ႉၼႃႈတီႈပုၼ်ႈၽွၼ်း ၶွမ်ႇပၼီႇမိူင်းထၢၼ်ႇ ႁိဝ်လဵဝ်သျႅၼ်ဝီ ဢၼ်ၼႆႉယဝ်ႉ ႁဵတ်းၸိူင်ႉၼႆၶႃႈၼႃႇ။ ဢဝ်ဝႆႉမူတ်းယဝ်ႉၶႃႈ ပိူဝ်ႈတႃႇတေၶပ်းၶိုင်ဢဝ်တၢင်းၽိတ်းၵႂႃႇ။ ယွၼ်ႉၵွပ်ႈပိူဝ်ႈဝႃႈ မိူင်ႁႄႈဢၼ်ၼႆႉၼႆႉၶႃႈ ယၢမ်ႈထုၵ်ႇၺႃးဢဝ်ၶိုၼ်ႈသဵၼ်ႈသၢႆမၢႆလမ်မႃးယဝ်ႉပွၵ်ႈၼိုင်ႈ ႁဵတ်းၸိူင်ႉၼႆၶႃႈၼႃႇ။ မၼ်းပဵၼ်မိူင်တီႈဢၼ်ၸၢင်ႈမီးတိုဝ်ႉတၢင်းပဵၼ်ၽေးသုင် ယွၼ်ႉၵွပ်ႈပိူဝ်ႈဝႃႈ ၵႅတ်ႉသ်ဢၼ်မီးဝႆႉယူႇတႂ်ႈလိၼ်ၼႆႉ မၼ်းမီးဝႆႉမႃးႁိုင် ႁဵတ်းၸိူင်ႉၼႆဢေႃႈၼႃႇ။ မၼ်းပွင်ႇဝႃႈ မိူဝ်ႈဝၼ်းတၢင်းၼႆႉ ပိူၼ်ႈၵေႃႈမႆႈဢူၵ်းမႆႈၸႂ်ယူႇယဝ်ႉၶႃႈ။ ၵူၺ်းၼႃႇဝႃႈ မိူဝ်ႈလဵဝ်ၵေႃႈ သမ်ႉမႃးပဵၼ်ၸိူင်ႉၼႆထႅင်ႈႁေ ႁဵတ်းၼႆဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းႁူဝ်ႁုပ်ႈၼႆႉတႄႉၵေႃႈၼႆ ဝဵင်းလူင်ၶျၢၼ်းၶျီးၼႆႉၶႃႈ တေလႆႈဝႃႈပဵၼ်ပိုၼ်ႉတီႈမိူင်းလူင်တီႈၼိုင်ႈ တေလႆႈဝႃႈပဵၼ်မိူင်းဢၼ် ပဵၼ်မိူင်းလူင်ႁႅင်ႇ ပဵၼ်မိူင်းလူင်ၶွင်မိူင်ထၢၼ်ႇႁိၼ်ၶွင်ၶႄႇတီႈၼိုင်ႈၵေႃႈဝႃႈလႆႈၶႃႈၼႃႇ။ တီႈႁဵတ်းဢွၵ်ႇထၢၼ်ႇႁိၼ်လႆႈထိုင် ၼိုင်ႈၼႂ်းသၢမ်ၶွင်မိူင်းၼႆဢေႃႈ။ ပဵၼ်သမ်ႉဝႃႈ မိူဝ်ႈလၢႆပီတီႈပူၼ်ႉမႃးၼႆႉၼႆ ၶႄႇၶဝ်တေတိူဝ်းၶဵင်ႈၶႅင် လွင်ႈႁူမ်ႇလူမ်ႈ လွင်ႈလွတ်ႈၽေး လွင်ႈၽေးၵိုင်ႉၵၢင်ႉ ဝႃႈၼႆႁေၵေႃႈ ထိုင်တီႈႁဵတ်းႁႂ်ႈသဵၼ်ႈမၢႆၽေးၵိုင်ႉၵၢင်ႉ ဝႃႈသင်ဝႃႈၸိူင်ႉၼႆ မၼ်းၵေႃႈလူတ်းယွမ်းလူင်းၵႂႃႇလႆႈၼမ်ၼႃႇ ႁဵတ်းၼႆဢေႃႈ။ ၵူၺ်းၵႃႈဝႃႈ ပိူင်ပဵၼ်တီႈမိူင်လဵဝ်သျႅၼ်ဝီၼႆႉ ပွၵ်ႈၵမ်းၼႆႉၼႆႉ တေလႆႈဝႃႈပဵၼ်ၽေးၵိုင်ႉၵၢင်ႉမိူင်ႁႄႈ တီႈဢၼ်ဢဝ်ဢသၢၵ်ႈသၢႆၸႂ်ၵူၼ်းၵႂႃႇ ပွၵ်ႈၵမ်းတီႈႁၢဝ်ႈႁႅင်းတီႈသုတ်းၶွင်တီႈၼႂ်းမိူင်းၶႄႇၵေႃႈဝႃႈလႆႈၼႆယဝ်ႉၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းယႂ်ႇၵေႃႈဝႃႈလႆႈၶႃႈၼႃႇ။ ၵူၼ်းတင်းၼမ်တင်းလၢႆ ပိူၼ်ႈၵေႃႈဢွၼ်ၵၼ်တူၵ်းဢူၵ်းတူၵ်းၸႂ်တႄႉၼႆၶႃႈဢေႃႈ။ ၽေးၵိုင်ႉၵၢင်ႉၼႆၶႃႈၼေႃႈ။ ပေႃးဝႃႈၶႂ်ႈပဵၼ်မႃးၵေႃႈ ၵမ်းၼိုင်ႈၵူၺ်း ႁဵတ်းၸိူင်ႉၼႆၶႃႈၼႃႇ။ ပေႃးဝႃႈမီးလွင်ႈၶိုပ်ႈၼႃႈၸိူင်ႉႁိုဝ်မႃးထႅင်ႈၼႆ ႁဝ်းၶႃႈၵေႃႈ သိုပ်ႇပႂ်ႉထွမ်ႇၵႂႃႇတူၺ်းထႅင်ႈၶႃႈၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈၼႆ ၶႃႈတေၶႂ်ႈယွၼ်းမႃးဢၢၼ်ႇၼႄပီႈၼွင်ႉႁဝ်းၶႃႈ ၵဵဝ်ႇၵပ်းလူၺ်ႈလွင်ႈလုၵ်ႈဢွၼ်ႇၼႆၶႃႈၼႃႇ။ ပီႈၼွင်ႉႁဝ်းၶႃႈ ၸိူဝ်းဢၼ်မီးလုၵ်ႈမီးလၢၼ်ၵေႃႈလႄႈသင် ဢမ်ႇၼၼ်ၵေႃႈ ႁၼ်လုၵ်ႈဢွၼ်ႇလႄႈၸိူဝ်းၼႆႉၵေႃႈ ပၼ်ၾၢင်ႉၶဝ်ၽွင်ႈၼႆၶႃႈၼေႃႈ။ လႆႈႁူႉဝႃႈ ၸုမ်းၸပ်းႁဵၼ်းၶဝ်ၼႆႉ ၶဝ်မုင်ႈၸူးလုၵ်ႈဢွၼ်ႇၵူၼ်းၼုမ်ႇလႄႈၸိူဝ်းၼႆႉၼႆႉ တိူဝ်းၼမ်မႃး ႁဵတ်းၸိူင်ႉၼႆဢေႃႈ။ လႆႈႁူႉဝႃႈ ၼႂ်းပီ 2024 ၼႆႉ မီးလုၵ်ႈဢွၼ်ႇႁၢႆၵႂႃႇ ယွၼ်ႉၵွပ်ႈပိူဝ်ႈဝႃႈ ၵူၼ်းလႅၼ်တၢင်းဢွၼ်ႊလၢႆႊၶဝ်ၼႆႉ 11 ၵေႃႉ ဢႃႇယုဢေႇလိူဝ်သေ 14 ပီ။ မိူဝ်ႈပီ 2025 ၼၼ်ႉ မီးလုၵ်ႈဢွၼ်ႇႁၢႆ 19 ၵေႃႉၶႃႈ။ ယဝ်ႉၵေႃႈ မီးပႃးၵူၼ်းၼုမ်ႇသႅၼ်း ဢႃႇယု 15 တေႃႇထိုင် 18 ပီ ႁဵတ်းၸိူင်ႉၼႆဢေႃႈ။ ၸိူဝ်းၶဝ်ၼႆႉတႄႉၵေႃႈ ထုၵ်ႇၺႃးလွၵ်ႇၽၢၼ်ႇတၢင်းဢွၼ်ႊလၢႆႊၶႃႈ။ မိူၼ်ၸိူင်ႉၼင်ႇဝႃႈ လုၵ်ႈဢွၼ်ႇသူမႃးႁဵတ်းၵၢၼ်ၸိူင်ႉၼႆလႄႈ သူတေလႆႈၵႃႈတွပ်ႇတႅၼ်းသုင် သူတေလႆႈငိုၼ်းၼႃႇ ႁဵတ်းၸိူင်ႉၼႆ။ မၢင်ၸိူဝ်းၵေႃႈ ဢဝ်လွင်ႈတၢင်းႁၵ်ႉတၢင်းပႅင်းႁေၵေႃႈ မႃးၶဵဝ်ၶႃႈ။ ပေႃးဝႃႈလုၵ်ႈဢွၼ်ႇၽွမ်ႉၸႂ်ၸွမ်းယဝ်ႉၼႆ ၶဝ်ၵေႃႈတေဢွၼ်ဢဝ်လုၵ်ႈဢွၼ်ႇၼႆႉ သူင်ႇၵႂႃႇတီႈမိူင်းႁိမ်းႁွမ်း ပိုၼ်ႉတီႈဢၼ်ႁဵတ်းသၵႅမ်ႇမႃႇဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆဢေႃႈ။ ယွၼ်ႉၵွပ်ႈပိူဝ်ႈသင်လႄႈ လုၵ်ႈဢွၼ်ႇလႄႈၵူၼ်းၼုမ်ႇသမ်ႉ ယဵၼ်းပဵၼ်ပဝ်ႉမၢႆၶွင်ၸုမ်းယွၵ်ႇလႅၼ်ၶဝ်လႃႇ ၽွင်းယၢမ်းလဵဝ်ၼႆႉ ပေႃးဝႃႈၼႆၸိုင်ၼႆ ၶေႃႈထီႉၼိုင်ႈၶႃႈ လုၵ်ႈဢွၼ်ႇၼႆႉ ၶဝ်လူဝ်ႇငိုၼ်းၶႃႈၼေႃႈ။ မိူဝ်ႈဝႃႈၵေႃႉယႂ်ႇမႃးယဝ်ႉၼႆ မၢင်ၵေႃႉၵေႃႈ ပေႃႈမႄႈမီးငိုၼ်းတဵမ်ထူၼ်ႈပၼ်၊ မၢင်ၵေႃႉၵေႃႈ ငိုၼ်းဢမ်ႇတဵမ်ထူၼ်ႈ ႁဵတ်းၸိူင်ႉၼႆ ၶဝ်ၵေႃႈၶႂ်ႈလႆႈငိုၼ်းယဝ်ႉၶႃႈၼႃႇ။ ၸုမ်းလွၵ်ႇလႅၼ်ၶဝ်ၼၼ်ႉ ၶဝ်ၵေႃႈဢဝ်လွင်ႈငိုၼ်းၼႆႉၶႃႈ မႃးၵဝ်းႁဵတ်းၼႆဢေႃႈ။ ထီႉသွင်ၼႆႉၵေႃႈ တူဝ်ထူပ်းဢမ်ႇပႆႇၼမ်ၶႃႈ။ ပေႃးဝႃႈပိူၼ်ႈမႃးၸူးၵႂႃႇႁဵတ်းဢၼ်ၼႆႉၼႆၵေႃႈ ထၢင်ႇဝႃႈတေလႆႈငိုၼ်းတႄႉၼႆ ႁေၵေႃႈ ၵႂႃႇၸွမ်း ႁဵတ်းၸိူင်ႉၼႆၼႃႇ။ လုၵ်ႈဢွၼ်ႇမၢင်ၵေႃႉၼႆႉ ၵေႃႉယႂ်ႇၶိုၼ်ႈမႃးယဝ်ႉ မၢင်ၸိူဝ်းၵေႃႈ တေထွမ်ႇၶၢဝ်ႇယူႇၼႃႇ၊ မၢင်ၸိူဝ်းၵေႃႈ ဢမ်ႇထွမ်ႇၶၢဝ်ႇထွမ်ႇငၢဝ်း၊ ပေႃးဢမ်ႇထွမ်ႇၵေႃႈ ဢမ်ႇႁူႉၶိုတ်းတၼ်းၸႂ်ငၢႆႈငဝ်းလၢႆးႁဵတ်းၼႆ။ မိူၼ်ၼင်ႇၵူၼ်းလူင်တႄႉ ပိူၼ်ႈထွမ်ႇၶၢဝ်ႇတႃႇသေႇၼႆ လွင်ႈယွၵ်ႇလွင်ႈလႅၼ် မၢင်မဵဝ်းမဵဝ်းၼႆႉ ပိူၼ်ႈၵေႃႈႁူႉတၼ်းၼေႃႈၼေႃႈ။ လုၵ်ႈဢွၼ်ႇတႄႉ ၶဝ်ဢမ်ႇပႆႇႁူႉႁဵတ်းၼႆလႄႈ လုၵ်ႈဢွၼ်ႇမၢင်ၵေႃႉၶႃႈၵေႃႈၼေႃႈ ၶဝ်ဢမ်ႇပႆႇႁူႉၼႆလႄႈ ၵူၼ်းလႅၼ်ၶဝ်ၼႆႉ ၶဝ်ၵေႃႈမုင်ႈၸူးလုၵ်ႈဢွၼ်ႇမႃးယဝ်ႉၼႆဢေႃႈ။ ၵမ်းၼႆႉ မႃးထႅင်ႈဢၼ်ၼိုင်ႈၶႃႈ ထုၵ်ႇၺႃးတဵၵ်းႁႂ်ႈလွႆးငိုၼ်း ဢမ်ႇၼၼ်ၵေႃႈ ပၼ်ၶေႃႈမုၼ်းသုၼ်ႇတူဝ် ၵႂႃႇတၢင်းဢွၼ်ႊလၢႆႊ ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ လွင်ႈၼႆႉၵေႃႈ ပဵၼ်လွင်ႈတီႈလီၾၢင်ႉတႄႉတႄႉၶႃႈ။ တွၼ်ႈတႃႇပီႈၼွင်ႉႁဝ်းၶဝ် ၸိူဝ်းဢၼ်ယူႇဝႆႉတီႈၼႂ်းမိူင်းထႆး ပေႃးဝႃႈလုၵ်ႈလၢၼ်ပီႈၼွင်ႉႁဝ်းၶႃႈ ႁၢႆၵႂႃႇၼႆၸိုင် ဢမ်ႇလူဝ်ႇလႆႈပႂ်ႉႁႂ်ႈမၼ်းတဵမ် 24 ၸူဝ်ႈမူင်းၶႃႈၼႃႇ။ ႁႂ်ႈလႆႈတိူင်ႇလၢတ်ႈတီႈ ၽူႈမီးပုၼ်ႈၽွၼ်းၶဝ် တီႈမၢႆၾူၼ်း 191 ဢမ်ႇၼၼ်ၵေႃႈ 1599 ဢမ်ႇၼၼ်ၵေႃႈ 1300 ၵမ်းလဵဝ် ဝႃႈၼႆယဝ်ႉၶႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပဵၼ်မႃးတီႈႁွင်ႈၵၢၼ်ၶၢဝ်ႇထႆး PBS တၢင်ႇဝႆႉၼႆဢေႃႈ။ မိူဝ်ႈလဵဝ်ၼႆႉ လီၵူဝ်လီၾၢင်ႉၼႆႉတႄႉၶႃႈၼေႃႈ။ ၸုမ်းၸႃးၽႅၼ်ႉ ၸုမ်းလႅၼ်ၶဝ်ၼႆႉ မၼ်းဢမ်ႇပႆႇႁၢႆၶႃႈၼႃႇ၊ မၼ်းယင်းတိုၵ်ႉမီးယူႇ ပဵၼ်တီႈပဵၼ်တွၼ်ႈ ႁဵတ်းၸိူင်ႉၼႆၶႃႈဢေႃႈ။ ယွၼ်းႁႂ်ႈၵူႈၵေႃႉ ယူႇလီလွတ်ႈၽေးၵၼ်သေၵမ်းၶႃႈ။ မႂ်ႇသုင်ၶႃႈ။